မီးၸေးမီးၸွတ်ႇမႃးထႅဝ်ၶႃႈ ၵူႈၵေႃႉ။ ပေႃးပဵၼ်ၵူၼ်းတႆးႁဝ်းတႄႉ ပိူၼ်ႈႁွင်ႉဝႃႈ မီးပၢၼ်ဢွၼ်ႇၼႆၶႃႈၼေႃႈ ၵူၼ်းၸိူင်ႉၼႆ။ ၽူႈၸၢႆးၵေႃႉၼႆႉ ဢသၢၵ်ႈလႆႈ 28 ပီ မၼ်းၸၢႆးၶႂ်ႈလႆႈမေးၼႆၶႃႈဢေႃႈ။ မၼ်းၸၢႆးၶႂ်ႈလႆႈမေး ၵႂႃႇဢုပ်ႇသၢဝ်ၵဝ်ႉသၢဝ်ၵေႃႉလႂ်ၵေႃႈ ပိူၼ်ႈၵျိူၵ်ႈမၼ်းၼႆၶႃႈဢေႃႈ။ တႄႇမိူဝ်ႈမၼ်းၸၢႆးပဵၼ်မၢဝ်ႇမႃးၼႆႉ ၵႂႃႇဢုပ်ႇသၢဝ်ၵေႃႉလႂ်ၵေႃႈ ဢမ်ႇလႆႈၼႆၶႃႈဢေႃႈ။ ၵႂႃႇၵဝ်ႉသၢဝ်ၵေႃႉလႂ်ၵေႃႈ ပိူၼ်ႈၶႂ်ႈဢုပ်ႇၶႂ်ႈလၢတ်ႈတေႃႇမၼ်း ပိူၼ်ႈတူၺ်းၼႃႈမၼ်းၼႆၶႃႈဢေႃႈ။ ထိုင်မႃးဝၼ်းမိူဝ်ႈၼႆႉ မၼ်းၸၢႆးၵေႃႈ ဝူၼ်ႉသင်မႃးသင်ၼႆၶႃႈၼေႃႈ။ မၼ်းၸၢႆးၵေႃႈ လွၼ်ႈၶူဝ်းလွၼ်ႈလဵင်ႉသေ ၶီႇသဵင်ႇၶီႇပိုဝ်ႉၵႂႃႇပိုဝ်ႉမႃး ၼႂ်းၵႄႈၵူၼ်းၸိူင်ႉၼႆၼႆၶႃႈဢေႃႈ။ လွၼ်ႈၵူၼ်းသေ မၼ်းၸၢႆးဝူၼ်ႉၼႂ်းၸႂ်မၼ်းဝႃႈ ဝႃႈလႃႈၵေႃႈ မႄႈယိင်းၸိူဝ်းၼႆႉ ဝူၼ်ႉဝႃႈ ၵဝ်မီးၶွင်ၸိူင်ႉပိူၼ်ႈၼႃႇတေႃႇၼႆၶႃႈဢေႃႈ။ မၼ်းၸၢႆးၵေႃႈ ဝူၼ်ႉၸိူင်ႉၼႆၼႂ်းၸႂ်မၼ်းသေ လွၼ်ႈၵူၼ်းမၼ်းသေ ၶီႇသဵင်ႇၶီႇၵႂႃႇ ၼႂ်းၵႄႈၵူၼ်းၼမ်ၸိူင်ႉၼႆၼႆၶႃႈ။ ႁၼ်ၼၢင်းယိင်းၶဝ်ၼမ်ၵေႃႈလႄႈၵေႃႈ မၼ်းၸၢႆးၶီႇသဵင်ႇၶီႇၵႂႃႇတီႈၼၼ်ႈၼႆၶႃႈဢေႃႈ။ ၵူၼ်းဝၢၼ်ႈၵူၼ်းမိူင်းၶဝ် သမ်ႉႁၼ်သေ ဢမ်ႇလီလူလီတူၺ်းလႄႈ သမ်ႉတႅင်ႈ ၸဝ်ႈပရိၶၢၼ်ၶဝ် မႃးတီႉယွပ်းမၼ်းၸၢႆးၼႆၶႃႈဢေႃႈ။ ႁူဝ်တီႉယွပ်းမၼ်းၸၢႆး ၸႂ်ထၢမ်မၼ်းၸၢႆးၵေႃႈ မၼ်းၸၢႆးၵေႃႈ လၢတ်ႈၸိူင်ႉၼၼ်ၼႆၶႃႈ။ မိူင်းထႆးၼႆႉ ဢမ်ႇလႆႈၶႃႈၼေႃႈ။ မဵဝ်းပိူၼ်ႈႁဵတ်းလႄႈ ဢမ်ႇႁဵတ်း လွၼ်ႈၶူဝ်းလွၼ်ႈလဵင်ႉသေၵၼ် ၼႂ်းၵႄႈၵူၼ်းၼမ်ၸိူင်ႉၼႆ ဢမ်ႇလႆႈၶႃႈၼေႃႈ။ ၽိတ်းပၵ်းပိူင်ဝၢၼ်ႈမိူင်းၼႆၶႃႈ။ ၸဝ်ႈၼႃႈတီႈပရိၶၢၼ်ၶဝ်ၵေႃႈ ၸင်ႇမႃးတီႉယွပ်းမၼ်းၸၢႆး ၸွမ်းလူၺ်ႈတၢင်းၽိတ်း ဝႃႈလွၼ်ႈၶူဝ်းၵႂႃႇ ၼႂ်းၵႄႈၵူၼ်းၼမ်ၼႆၶႃႈ။ မိူင်းထႆးၼႆႉ ဢမ်ႇလႆႈၶႃႈၼေႃႈ။ တႃႇတေႁဵတ်း ႁဵတ်းၸဵတ်းၸွတ်ႇၸိူင်ႉၼႆၵေႃႈ ဢမ်ႇလႆႈ မီးတၢင်းၽိတ်းၼႆၶႃႈ။